မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထိုင်မႃးတွၼ်ႈသွၼ်လိၵ်ႈတႆးၸိူဝ်းမေႃဝႆး တွၼ်ႈ 64 ၶႃႈၼေႃႈ။ တူဝ်ၽႅတ်ႈသဵင်ၶၢတ်ႇ ပႃႉၽႅတ်ႈ ၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈပဵၼ် ၵ တိုတ်ႉတၢင်ႇ ပႃႉၽႅတ်ႈ ၼႆၶႃႈၼေႃႈ။ ၵ တိုတ်ႉတၢင်ႇ ပႃႉၽႅတ်ႈ ဢဝ်မႃးဝႃႈတူၺ်း သဵင်မၼ်းဢွၵ်ႇၸိူင်ႉႁိုဝ်ၼႆၶႃႈ။ ၵ တိုတ်ႉတၢင်ႇ ပႃႉၽႅတ်ႈ ၵိုပ် ၵိုပ် ၼႆၶႃႈၼေႃႈ။ ပေႃးပဵၼ်သဵင်ပႃႉၽႅတ်ႈၼႆ တေတုပ်ႉသူပ်း ဢဝ်သူပ်းၸပ်းၵၼ်ၼႆၶႃႈၼေႃႈ။ မၼ်းတေဢွၵ်ႇသဵင်ပႃႉၽႅတ်ႈၶႃႈၼေႃႈ။ ၵ တိုတ်ႉတၢင်ႇ ပႃႉၽႅတ်ႈ ၵိုပ် ၵ တိုတ်ႉတၢင်ႇ ပႃႉၽႅတ်ႈ ယၵ်း ၵိုပ်ႇ ၵ တိုတ်ႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ၵိုပ်ႈ ၵ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ၵိုပ်း ၵ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈတႂ်ႈ ၵိုပ်ႉ ၵ တိုတ်ႉတၢင်ႇ ပႃႉၽႅတ်ႈ ယၵ်းၶိုၼ်ႈ ၵိုပ်ႊ။ ၵိုပ် ၵိုပ်ႇ ၵိုပ်ႈ ၵိုပ်း ၵိုပ်ႉ ၵိုပ်ႊ။ ၶ တိုတ်ႉတၢင်ႇ ပႃႉၽႅတ်ႈ ၶိုပ် ၶ တိုတ်ႉတၢင်ႇ ပႃႉၽႅတ်ႈ ယၵ်း ၶိုပ်ႇ ၶ တိုတ်ႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ၶိုပ်ႈ ၶ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ၶိုပ်း ၶ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈတႂ်ႈ ၶိုပ်ႉ ၶ တိုတ်ႉတၢင်ႇ ပႃႉၽႅတ်ႈ ယၵ်းၶိုၼ်ႈ ၶိုပ်ႊ။ ၶိုပ် ၶိုပ်ႇ ၶိုပ်ႈ ၶိုပ်း ၶိုပ်ႉ ၶိုပ်ႊ။ င တိုတ်ႉတၢင်ႇ ပႃႉၽႅတ်ႈ ငိုပ် င တိုတ်ႉတၢင်ႇ ပႃႉၽႅတ်ႈ ယၵ်း ငိုပ်ႇ င တိုတ်ႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ငိုပ်ႈ င တိုတ်ႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ငိုပ်း င တိုတ်ႉတၢင်ႇ ပႃႉၽႅတ်ႈ ၸမ်ႈတႂ်ႈ ငိုပ်ႉ င တိုတ်ႉတၢင်ႇ ပႃႉၽႅတ်ႈ ယၵ်းၶိုၼ်ႈ ငိုပ်ႊ။ ငိုပ် ငိုပ်ႇ ငိုပ်ႈ ငိုပ်း ငိုပ်ႉ ငိုပ်ႊ။ ၶႃႈ လူင်းမႃးထႅင်ႈ တ ၼေႃႈ။ တ တိုတ်ႉတၢင်ႇ ပႃႉၽႅတ်ႈ တိုပ် တ တိုတ်ႉတၢင်ႇ ပႃႉၽႅတ်ႈ ယၵ်း တိုပ်ႇ တ တိုတ်ႉတၢင်ႇ ပႃႉၽႅတ်ႈ ယၵ်းၸမ်ႈ တိုပ်ႈ တ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈၼႃႈ တိုပ်း တ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈတႂ်ႈ တိုပ်ႉ တ တိုတ်ႉတၢင်ႇ ပႃႉၽႅတ်ႈ ယၵ်းၶိုၼ်ႈ တိုပ်ႊ။ တိုပ် တိုပ်ႇ တိုပ်ႈ တိုပ်း တိုပ်ႉ တိုပ်ႊ။ ပေႃးယဝ်ႉၵေႃႈ ၶၢမ်ႈလူင်းထႅင်ႈ ဢ ၶႃႈၼေႃႈ။ မႃးသွၼ်ၼႂ်းတူဝ် ဢ။ ဢ တိုတ်ႉတၢင်ႇ ပႃႉၽႅတ်ႈ ဢိုပ် ဢ တိုတ်ႉတၢင်ႇ ပႃႉၽႅတ်ႈ ယၵ်း ဢိုပ်ႇ ဢ တိုတ်ႉတၢင်ႇ ပႃႉၽႅတ်ႈ ယၵ်းၸမ်ႈ ဢိုပ်ႈ ဢ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ဢိုပ်း ဢ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈတႂ်ႈ ဢိုပ်ႉ ဢ တိုတ်ႉတၢင်ႇ ပႃႉၽႅတ်ႈ ယၵ်းၶိုၼ်ႈ ဢိုပ်ႊ။ ဢိုပ် ဢိုပ်ႇ ဢိုပ်ႈ ဢိုပ်း ဢိုပ်ႉ ဢိုပ်ႊ ၼႆၼေႃႈ။ တီႈၼႆႈ ၶေႃႈဝႃႈလူၺ်ႈ ၵ တေႃႇထိုင် ဢ မၼ်းသုတ်းတင်း 19 တူဝ်ၶႃႈ ယႃႇပေၶၢမ်ႈၶႃႈၼေႃႈ။ ၵမ်းၼႆႉ မႃးတူၺ်းၶႅပ်းႁၢင်ႈမၼ်း ဢၼ်ၼႆႉပဵၼ်ႁၢင်ႈၵူၼ်းလမ်းၵၼ် ၵူၼ်းလိုပ်ႈၵၼ် ၵူၼ်းလႅၼ်ႈၶႃႈၼေႃႈ။ ဢဝ်မႃးသႂ်ႇဝႃႈ လိုပ်ႈ ၼႆၶႃႈ။ လိုပ်ႈၼႆႉ ႁဵတ်းႁိုဝ်လေႃးတူဝ်မၼ်းၼႆ လ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈ လိုပ်ႈ ၸိူင်ႉၼႆလေႃးၶႃႈၼေႃႈ။ ပေႃးပဵၼ် ၶ ၵေႃႈ ၶ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈ ၶိုပ်ႈ၊ ပေႃးပဵၼ် တ ၵေႃႈ တ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈ တိုပ်ႇ ၼႆၶႃႈၼေႃႈ။ ၼႆႉပဵၼ်ႁွင်ႉဝႃႈ လိုပ်ႈ။ ၵမ်းၼႆႉ မႃးလူတူၺ်း တွၼ်ႈထုၵ်ႇလူမၼ်းၶႃႈ။ ၽ ဢ ပွတ်းၼႃႈ ၽႅတ်ႈ ၸမ်ႈၼႃႈ ၽၢၼ်း၊ ယ တိုတ်ႉသွင် ယၵ်း ယူႇ၊ ၽၢၼ်းယူႇ၊ တ လၵ်းၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ၽၢၼ်းယူႇတီႈ။ င တိုတ်ႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ငိုပ်း၊ ၽၢၼ်းယူႇတီႈငိုပ်း။ ပ တိုတ်ႉသွင် တၢင်ႇၼႃႈ ၽႅတ်ႈ ၸမ်ႈ ပိူၼ်ႈ၊ ႁ သႂ်ႇ ဢ ႁႃ၊ ပိူၼ်ႈႁႃ၊ ဢ သႂ်ႇ ႁ သႂ်ႇ ဢ ယၵ်းၸမ်ႈ ႁေႃႈ၊ ပိူၼ်ႈႁႃႁေႃႈ။ ႁ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈ ႁိုပ်ႈ၊ ပိူၼ်ႈႁႃႁေႃႈႁိုပ်ႈ။ လ တိုတ်ႉသွင်တၢင်ႇ ပႃႉၽႅတ်ႈ ၸမ်ႈ လိုပ်ႈ၊ တ တိုတ်ႉသွင် ယၵ်းၽႅတ်ႈ ၸမ်ႈၼႃႈ တူၺ်း၊ လိုပ်ႈတူၺ်း။ ဢ မႃးၽႅတ်ႈ ယၵ်း ဢမ်ႇ၊ လိုပ်ႈတူၺ်းဢမ်ႇ။ လ ၵႆႇၶိုၼ်ႈ ယၵ်းၸမ်ႈ လႆႈ၊ လိုပ်ႈတူၺ်းဢမ်ႇလႆႈ။ လ ပွတ်းၵႆႇၶိုၼ်ႈ ၸမ်ႈၼႃႈ လၢႆး၊ ဢ သႂ်ႇ တ တေ၊ လၢႆးတေ။ ဢ တိုတ်ႉတၢင်ႇ ပႃႉၽႅတ်ႈ ၸမ်ႈၼႃႈ ဢိုပ်း၊ လၢႆးတေဢိုပ်း။ ယ တိုတ်ႉသွင် ယၵ်း ယူႇ၊ လၢႆးတေဢိုပ်းယူႇ။ ဢ သႂ်ႇ ပ သႂ်ႇ ဢ ၸမ်ႈၼႃႈ ပေႃး၊ ဢ မႃးၽႅတ်ႈ ယၵ်း ဢမ်ႇ၊ ပေႃးဢမ်ႇ။ သ တိုတ်ႉတၢင်ႇ ပႃႉၽႅတ်ႈ ယၵ်း သိုပ်ႇ၊ ပေႃးဢမ်ႇသိုပ်ႇ။ လ တိုတ်ႉတၢင်ႇ ပႃႉၽႅတ်ႈ ယၵ်းၸမ်ႈ လိုပ်ႈ၊ ပေႃးဢမ်ႇသိုပ်ႇလိုပ်ႈ။ ၽၢၼ်းယူႇတီႈငိုပ်း၊ ပိူၼ်ႈႁႃႁေႃႈႁိုပ်ႈ၊ လိုပ်ႈတူၺ်းဢမ်ႇလႆႈ၊ လၢႆးတေဢိုပ်းယူႇ၊ ပေႃးဢမ်ႇသိုပ်ႇလိုပ်ႈ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၽိုတ်ႉလူၵေႃႈ သုတ်းယဝ်ႉတီႈၼႆႈၶႃႈ။ ဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 65 ၶႃႈ။ မႂ်ႇသုင်ၶႃႈ။